မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ တင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ သိုၵ်းမၢၼ်ႈဢမ်ႇပၼ်ႁႅင်း လွၵ်းပိူင်ၾႅတ်ႇတရႄႇ မႃးၵွပ်ႈသင် ၼႆၼၼ်ႉၶႃႈဢေႃႈ။ ၽွင်းပၢၼ် 1962 ၸိူဝ်းၼၼ်ႉ ပေႃးတူၵ်းထိုင်ၾႅတ်ႇတရႄႇမႃးၼႆ ႁဵတ်းသင်ၽူႈတူင်ႉၼိုင်ၵၢၼ်မိူင်းၶဝ် လႆႈယူႇယၢပ်ႇ၊ ႁဵတ်းသင်လႄႈ သိုၵ်းမၢၼ်ႈဢမ်ႇလႆႈၸႂ်ၼိူဝ်ၾႅတ်ႇတရႄႇ။ ၾႅတ်ႇတရႄႇၼႆႉ တီႈပွင်ႇငဝ်ႈငႃႇမၼ်းသမ်ႉ ပွင်ႇဝႃႈသင်တႄႉတႄႉၼႆၼၼ်ႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ သင်ဝႃႈ ၸွမ်ႁၢၼ်ဢွင်ႇသၢၼ်း ၶဵင်ႈႁႅင်းတႄႉ ဢၢင်ႈတေဢမ်ႇၶႂ်ႈဢုပ်ႇၸွမ်းယဝ်ႉ။ ၽိူဝ်ႇထိုင်ၶမ်ႈဝၼ်းထီႉ 11 ၼၼ်ႉ ၸင်ႇမီးလွင်ႈတူၵ်းလူင်းၵၼ်သေ တႅမ်ႈဝႆႉပိူင်ယုၵ်ႉယၢင်ႇ လိၵ်ႈႁူမ်ႈမၢႆပၢင်လူင်။ ထိုင်မႃးဝၼ်းထီႉ 12 ၼႆႉ ၸင်ႇလူင်းလၢႆးမိုဝ်းၵၼ်ၼႆ ဢူးသူၺ်ႇဢူင်း ၵေႃႉဢၼ်ႁွတ်ႈထိုင်ၼႂ်းပၢင်လူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင် မိူဝ်ႈပူၼ်ႉမႃး ၶၢဝ်းတၢင်း 70 ပီပၢႆၼၼ်ႉ ယၢမ်ႈလၢတ်ႈဝႆႉၼင်ႇၼႆ။ ၼႂ်းလိၵ်ႈႁူမ်ႈမၢႆပၢင်လူင်ၼၼ်ႉ ပႃးဝႆႉၵဝ်ႈၶေႃႈ။ ၼႂ်းၼၼ်ႉ ဢၼ်တူၵ်းဝႆႉၵမ်းသိုဝ်ႈၵေႃႈ တေပဵၼ်လွင်ႈဢၼ်ဝႃႈ ဝၢႆးလႆႈလွတ်ႈလႅဝ်းယဝ်ႉ ႁႂ်ႈမီးတူဝ်တႅၼ်းမိူင်းသၼ်လွႆလႄႈ မိူင်းတူင်ႇပဵင်း။ ၼႂ်းၼၼ်ႉ ဢၼ်လႆႈလူင်းလၢႆးမိုဝ်းဝႆႉတႄႉ တူဝ်တႅၼ်းလူင်ပွင်ၸိုင်ႈၸူဝ်ႈၵၢင်မၢၼ်ႈ ၸွမ်ႁၢၼ်ဢွင်ႇသၢၼ်း၊ တူဝ်တႅၼ်းၵေႃႇမတီႇတႆး ပႃးဝႆႉ 12 ၵေႃႉ ၼပ်ႉပႃးၸဝ်ႈၶမ်းသိူၵ်ႈ ႁိုဝ်ဢမ်ႇၼၼ် ၸဝ်ႈသူၺ်ႇတႅၵ်ႈ၊ တူဝ်တႅၼ်းၵေႃႇမတီႇၶၢင် ပႃးႁႃႈၵေႃႉ ၼပ်ႉပႃးသမႃးတူးဝႃး သိၼ်ဝႃႇၼွင်ႇ၊ တူဝ်တႅၼ်းၵေႃႇမတီႇၶျၢင်း ပႃးသၢမ်ၵေႃႉ။ လူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင် ပႆႇတၼ်းတဵမ်ပီ ၶဵၼ်တႅမ်ႈပိူင်ငဝ်ႈပိုင်းမိူင်း 1947 ယဝ်ႉတူဝ်ႈ။ ထိုင်မႃး 1948 လိူၼ်ၸၼ်ႇၼဝႃႇရီႇ ဝၼ်းထီႉ 4 ၼၼ်ႉ လႆႈမိူင်းလွတ်ႈလႅဝ်း မိူင်းႁူမ်ႈတုမ်။ ဝၢႆးသေလႆႈမိူင်းလွတ်ႈလႅဝ်းၸွမ်းမၢၼ်ႈ 10 ပီယဝ်ႉၼၼ်ႉ ဢိင်ၼိူဝ်ၶေႃႈတူၵ်းလူင်း လိၵ်ႈႁူမ်ႈမၢႆပၢင်လူင် ဢၼ်ပႃးဝႆႉဝႃႈ ပေႃးႁိုင်ထိုင် 10 ပီ သင်ၶႂ်ႈၽၢတ်ႇဢွၵ်ႇၸိုင် မီးသုၼ်ႇတႃႇတၢင်ႇလၢတ်ႈလႆႈ ၼႆၼၼ်ႉသေ ၽူႈတူင်ႉၼိုင်ၵၢၼ်မိူင်းၶဝ် ဢွၵ်ႇသဵင်လၢတ်ႈၸႃၵၼ်မႃးၼမ်။ ယၢမ်းၽွင်းၼင်ႇၼၼ် ၸွမ်ၸိၵ်းသိုၵ်းမၢၼ်ႈ ဢူးၼေႇဝိၼ်း ၵေႃႉဢၼ်ဢမ်ႇပွင်ႇၸႂ်ၼိူဝ်ၾႅတ်ႇတရႄႇလႄႈ ဢမ်ႇႁူႉတီႈပွင်ႇ ထီႇဢူဝ်ႇရီႇၵၢၼ်မိူင်းလီငၢမ်းၼၼ်ႉသမ်ႉ ဢဝ်တီႈပွင်ႇႁင်းၵူၺ်းမၼ်းဝႃႈ ၾႅတ်ႇတရႄႇဢၼ်ဝႃႈၼႆႉ ပွင်ႇဝႃႈလွင်ႈၽၢတ်ႇဢွၵ်ႇ။ သင်ယွမ်းႁပ်ႉၸႂ်ႉပိူင်ၾႅတ်ႇတရႄႇၼႆ ၸိုင်ႈမိူင်းတေတႅၵ်ႇယၢႆႈလႅဝ်ၽႅဝ်သေ ဝၢၼ်ႈမိူင်းတေတူၵ်းလုၵ်းတူၵ်းလဝ်ႈၼႆသေ ပိုၼ်ၽၢဝ်ႇယိုတ်းဢႃႇၼႃႇၸိုင်ႈမိူင်းပႅတ်ႈ မိူဝ်ႈပီ 1962။ လွင်ႈၶွတ်ႇၽွတ်ႈပိူင်ငဝ်ႈပိုင်းမိူင်းဢၼ်ဝႃႈၼႆႉ ဢၼ်ပွင်ႇၸႂ်ဝႆႉၼႆႉ မီးယူႇသၢမ်လွင်ႈ။ ၼိုင်ႈ ယူႇၼီႇထရီႇ ပိူင်ၵေႃႇတင်ႈမိူင်းသုၼ်ႇလဵဝ်၊ သွင် ၾႅတ်ႇတရႄႇ ပိူင်ၵေႃႇတင်ႈမိူင်းႁူမ်ႈတုမ်၊ သၢမ် ၶွၼ်ႇၾႅတ်ႇတရေးသျိၼ်း ပိူင်ၵေႃႇတင်ႈမိူင်းဢၼ်ဢၢင်ႈၸိုဝ်ႈပိူင်မိူင်းႁူမ်ႈတုမ်။ တီႈပွင်ႇ ၶွၼ်ႇၾႅတ်ႇတရေးသျိၼ်း လႄႈ ၾႅတ်ႇတရေးသျိၼ်းၼၼ်ႉၵေႃႈ ပွင်ႇၸႂ်လေႃးလႄးၵၼ်ဝႆႉ။ ဢၼ်ႁဝ်းၶႂ်ႈလႆႈၼႆႉ ပဵၼ်ၾႅတ်ႇတရေးသျိၼ်း။ ၾႅတ်ႇတရေးသျိၼ်းဢၼ်ဝႃႈၼႆႉ ပဵၼ်မူႇပိူင်ဢၼ်တေလႆႈမီးလွင်ႈၽဵင်ႇပဵင်းၵၼ် တင်းလူင်ပွင်ၸိုင်ႈသုၼ်ၵၢင်။ ၶွၼ်ႇၾႅတ်ႇတရေးသျိၼ်းဢၼ်ဝႃႈၼၼ်ႉသမ်ႉ သင်တူၵ်းလူင်းလႆႈၸႂ်ၵၼ်ၵေႃႈ ၸတ်းပွင်ၵႂႃႇ၊ သင်ဢမ်ႇတူၵ်းလူင်းလႆႈၸႂ်ၵၼ်ၵေႃႈ ယူႇၽႂ်ယူႇမၼ်း။ ႁဝ်းသမ်ႉဢမ်ႇၶႂ်ႈလႆႈၸိူင်ႉၼၼ်ၼႆ ၽူႈၼမ်းၸၢဝ်းမွၼ်း ၼၢႆႇငူၺ်ႇတဵင်း ၵေႃႉဢၼ်ၶိုတ်းပၢၼ်လူင်ပွင်ၸိုင်ႈဢူးၼု တင်းပၢၼ်ၸွမ်ၸိၵ်းသိုၵ်းမၢၼ်ႈ ဢူးၼေႇဝိၼ်း ယိုတ်းမိူင်းၼၼ်ႉ လၢတ်ႈတၢင်းႁၼ်ထိုင်ၼိူဝ်ၾႅတ်ႇတရႄႇၼင်ႇၼႆ။ ၵူၼ်းတူင်ႉၼိုင်ၵၢၼ်မိူင်းၸိူဝ်းဢၼ်ၶိုတ်းၼႃႈႁၼ်လင်ၶဝ် မွၵ်ႈဢႃႇယု 90 ၸိူဝ်းၼႆႉတႄႉ ႁတ်းလၢတ်ႈလွင်ႈၼႆႉယူႇသေတႃႉ ၵူၼ်းၸိူဝ်းဢႃႇယုမွၵ်ႈၼႂ်းၵႄႈ 60 40 ၼႆႉတႄႉ ဢမ်ႇသူႈႁတ်းလၢတ်ႈၵၼ်။ ဢၼ်ႁၢင်ႈႁၢႆႉၵေႃႈ ၵူၼ်းၸိူဝ်းဢၼ်ယၢမ်ႈတူၵ်းတၵ်ႉဢွၵ်ႇသဵင်ၾႅတ်ႇတရႄႇၸိူဝ်းၼၼ်ႉၵေႃႈ ဢမ်ႇဢွၵ်ႇသဵင်သင်။ တီႈပွင်ႇၾႅတ်ႇတရႄႇၼႆႉ ၸိူဝ်းဢၼ်ဝႃႈပဵၼ်ပိူင်ၽၢတ်ႇဢွၵ်ႇၼႆၵေႃႈမီး၊ ၵူၺ်းၵႃႈ လၢတ်ႈလွင်ႈၾႅတ်ႇတရႄႇၵေႃႈယဝ်ႉ ဢမ်ႇလၢတ်ႈၵေႃႈယႃႇ ဢၼ်ၶႂ်ႈႁႂ်ႈပဵၼ်တႄႉ ပဵၼ်ပိူင်မိူင်းႁူမ်ႈတုမ်ၸႅတ်ႈၸၢင်ႇ။ သင်ပဵၼ်ၼၼ်မႃး ၸၢဝ်းၶိူဝ်းၵူႈၶိူဝ်း တေမီးလွင်ႈၽဵင်ႇပဵင်းၵၼ်လႄႈ တေတိူဝ်းပွင်ႇၸႂ်ၵၼ်မႃးတဵမ်ထူၼ်ႈ။ ပိူင်မိူင်းႁူမ်ႈတုမ်ဢၼ်ဝႃႈၼႆႉ လၵ်းလၵ်းၵေႃႈ တႃႇၸႅၵ်ႇမႅင်ႇဢႃႇၼႃႇသၢမ်ပိူင်။ သင်ၸိူဝ်ႉဝႃႈ ၶိုင်ပွင်ႁဵတ်းၸွမ်းၼင်ႇပိူင်ၼႆႉတႄႉတႄႉၸိုင် ၸၢဝ်းၶိူဝ်းၵေႃႈ တေမီးလွင်ႈႁၢၼ်ႉၸႂ်မႃး၊ တေဢမ်ႇဝူၼ်ႉထိုင်လွင်ႈၽၢတ်ႇဢွၵ်ႇႁိုဝ်ဢမ်ႇၼၼ် ဢမ်ႇၽၢတ်ႇဢွၵ်ႇ။ ပေႃးတူၺ်းငဝ်းလၢႆးမိူဝ်ႈလဵဝ်တႄႉ ငဝ်းလၢႆးဝၢၼ်ႈမိူင်းႁဝ်း ဢမ်ႇထိုင်ၶၵ်ႉတွၼ်ႈၼၼ်ႉလႆႈၵမ်းလဵဝ်ၼႆ မိူဝ်ႈပူၼ်ႉမႃးလၢႆသိပ်းပီၼၼ်ႉ ႁူဝ်ပဝ်ႈၵေႃႇမတီႇၾႅတ်ႇတရႄႇ ၵေႃႉဢၼ်ယၢမ်ႈပဵၼ်ၵႅမ်ႁူဝ်ပဝ်ႈ KIO တေႃႇတႃႇတူႇၸႃႇ ယၢမ်ႈလၢတ်ႈတူဝ်ထူပ်းၼင်ႇၼႆ။ မၼ်းၸၢႆးၼႆႉ ၼၵ်းၸႂ်တႃႇတေလၢတ်ႈလွင်ႈၾႅတ်ႇတရႄႇယူႇသေတႃႉ ဢမ်ႇမိူၼ်ၼင်ႇၵူၼ်းတူင်ႉၼိုင်ၵၢၼ်မိူင်းၸိူဝ်းဢႃႇယု 60 ၸိူဝ်းၼၼ်ႉ။ ပေႃးလဵပ်ႈႁဵၼ်းပိူင်ၾႅတ်ႇတရႄႇၸိုင် ပိူင်ၾႅတ်ႇတရႄႇဢၼ်ဝႃႈၼႆႉ ဢမ်ႇၸၢင်ႈလၢတ်ႈဝႃႈမၼ်းပဵၼ်ပိူင်တႃႇၽၢတ်ႇဢွၵ်ႇ။ ၽွင်းမိူဝ်ႈလၢတ်ႈလွင်ႈၾႅတ်ႇတရႄႇၼၼ်ႉ ၼႂ်းလုမ်ႈၾႃႉၼႆႉ ၸိုင်ႈမိူင်းဢၼ်မီးသုၼ်ႇၽၢတ်ႇဢွၵ်ႇ တိုၵ်ႉမီးသၢမ်ၸိုင်ႈမိူင်းၵူၺ်း။ သူဝ်ႇဝီႇယႅတ်ႉယူႇၼီႇယၼ်ႇ၊ ယူႇၵူဝ်ႇသလႃႇဝီးယႃး လႄႈ ပႃးမိူင်းႁူမ်ႈတုမ်မၢၼ်ႈ ဢၼ်ယၢၼ်ၼိူဝ်ၶေႃႈတူၵ်းလူင်းလိၵ်ႈႁူမ်ႈမၢႆပၢင်လူင် ဢၼ်ဝႃႈ ပေႃး 10 ပီတဵမ် ၸၢင်ႈၽၢတ်ႇဢွၵ်ႇလႆႈၼႆၼၼ်ႉ။ မိူၼ်ၼင်ႇမိူင်းဢမေႇရိၵၢၼ်ႇ၊ ဢိၼ်းတီးယႃး၊ ဢေႃးသတြေးလီးယႃး ၸိူဝ်းၼႆႉၵေႃႈ ၸႂ်ႉပိူင်မိူင်းႁူမ်ႈတုမ်ၾႅတ်ႇတရႄႇယူႇသေတႃႉ ဢမ်ႇမီးသုၼ်ႇတႃႇၽၢတ်ႇဢွၵ်ႇ။ သင်လဵပ်ႈႁဵၼ်းပၢႆးသၢႆႈၵၢၼ်မိူင်းၸိုင် ပေႃးပဵၼ်ပိူင်ၾႅတ်ႇတရႄႇၸႅတ်ႈၸၢင်ႇ တေလႆႈႁၼ်မီးယူႇသွင်လွင်ႈ။ ၼိုင်ႈ ပိူင်လူင်ပွင်ၸိုင်ႈသုၼ်ၵၢင် ႁိုဝ်ဢမ်ႇၼၼ် ပိူင်လူင်ပွင်ၸိုင်ႈမိူင်းႁူမ်ႈတုမ် လႄႈတင်းလူင်ပွင်ၸိုင်ႈၸႄႈဝဵင်းတၢင်ႇဢၼ်။ သွင် မီးလွင်ႈမႅင်ႇၸႅၵ်ႇဢႃႇၼႃႇၵၼ် မိူၼ်ၼင်ႇၾၢႆႇၸတ်းပွင်ပၵ်းပိူင်၊ ၽၢႆႇၽွင်းငမ်းလႄႈ ၽၢႆႇတႅပ်းတတ်းတြႃးၸိူဝ်းၼႆႉ တီႈလူင်ပွင်ၸိုင်ႈသုၼ်ၵၢင်ၵေႃႈမီး၊ တီႈၸႄႈဝဵင်းၽႂ်မၼ်းၵေႃႈမီး။ ၸိုင်ႈမိူင်းၼႆႉ တေမီးပိူင်ငဝ်ႈပိုင်းမိူင်းဢၼ်လဵဝ်ၵူၺ်း ဢၼ်တေသုင်လိူဝ်ပိူၼ်ႈလႄႈ ဢၼ်မီးဢႃႇၼႃႇလိူဝ်ပိူၼ်ႈ။ ပေႃးလၢတ်ႈငၢႆႈငၢႆႈၵေႃႈ ၾႅတ်ႇတရႄႇဢၼ်ဝႃႈၼႆႉ သုၼ်ၵၢင်မၼ်းၵေႃႈမီးဝႆႉဢႃႇၼႃႇ၊ ၸႄႈမိူင်း ႁိုဝ်ၼၼ် ၸႄႈဝဵင်းၵေႃႈမီးဢႃႇၼႃႇ၊ သုၼ်ၵၢင်လႄႈၸႄႈမိူင်းႁူမ်ႈၵၼ်သေ မီးဝႆႉဢႃႇၼႃႇထႅင်ႈဢၼ်ၼိုင်ႈ။ ၸင်ႇၼၼ်လႄႈ ၾႅတ်ႇတရႄႇဢၼ်ဝႃႈၼႆႉ ပဵၼ်ပိူင်ဢၼ်မီးဢႃႇၼႃႇလၢႆဢၼ်ႁူမ်ႈႁႅင်းၵၼ်ဝႆႉ။ ပေႃးလၢတ်ႈထႅင်ႈၽၢႆႇၼိုင်ႈၵေႃႈ ၾႅတ်ႇတရႄႇၼႆႉ ပဵၼ်ပိူင်ဢၼ်တေၽေႃႇၼမ်ႉၼႄတူဝ်ၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းပိူင်ၼိုင်ႈ။ ပေႃးဢဝ်ပၵ်းပိူင်ဝႃႈၵေႃႈ လူင်ပွင်ၸိုင်ႈသုၼ်ၵၢင်လႄႈၸႄႈမိူင်း လႆႈၸႅင်ႈမႅင်ႇဢႃႇၼႃႇၵၼ်ၼၼ်ႉယဝ်ႉ။ တူဝ်တႅၼ်းသၽႃးတီႈဝဵင်းတိၼ်ႇၵၢၼ်းၸုၼ်း ဢူးတဵင်းၺုၼ်ႉ ပိုတ်ႇတီႈပွင်ႇၾႅတ်ႇတရႄႇဝႆႉၼင်ႇၼႆ။ ပေႃးမႃးတူၺ်းၵူၼ်းၸိူဝ်းဢႃႇယု 40 ၸိူဝ်းၼႆႉသမ်ႉ တေႁၼ်ထိုင်ၼိူဝ်ၾႅတ်ႇတရႄႇဝႆႉ ပဵၼ်ဝႆႉၸိူင်ႉႁိုဝ် ၸွင်ႇတေမိူၼ်ၵူၼ်းၸိူဝ်းဢၼ်လၢတ်ႈမႃးၼႆ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ထႅင်ႈ။ ဝၢႆးသေၶေႃႈၵႂၢမ်းဢၼ်ဝႃႈၾႅတ်ႇတရႄႇဢွၵ်ႇမႃးယဝ်ႉ ပၼ်ႁႃၵိူတ်ႇမီးမႃးၸွမ်း။ တီႈတႄႉမၼ်း လွၼ်ႉၵႅၼ်ႇလွၼ်ႉမွၼ်းမၼ်းပဵၼ်သင်။ သင်ဝႃႈၸိုင်ႈမိူင်းဢၼ်မီးဢဵၼ်ႁႅင်းၼင်ႇၵၼ် လႄႈ ၵူၼ်းမိူင်းၼင်ႇၵၼ် လႆႈဢုပ်ႇဢူဝ်းလွတ်ႈလႅဝ်း ပၼ်တၢင်းႁူႉၵၼ်လွတ်ႈလႅဝ်းၸိုင် ၶေႃႈဢၼ်ဝႃႈၾႅတ်ႇတရႄႇၼႆၼၼ်ႉ တေၸၢင်ႈပဵၼ်ဢၼ်လီတူၵ်းၸႂ်ၽူင်ႉတိုၼ်ႇႁိုဝ်။ တႃႇတေမီးမႃးၶေႃႈထတ်းသၢင် ၶေႃႈၸီႉၸမ်ႈဢၼ်ဝႃႈၼႆႉ လူဝ်ႇမီးသုၼ်ႇလွတ်ႈလႅဝ်းဢုပ်ႇဢူဝ်းၵၼ်။ ဢၼ်ႁၼ်ယူႇၼႆႉသမ်ႉ ၾႅတ်ႇတရႄႇဢၼ်ဝႃႈၼႆႉ ႁၼ်ဝႃႈတႃႇၽၢတ်ႇဢွၵ်ႇၼႆၵူၺ်း။ ၽွင်းမီးလွင်ႈပိုၼ်ၽၢဝ်ႇဢွၵ်ႇဝႃႈ တေၶွတ်ႇၽွတ်ႈလူင်ပွင်ၸိုင်ႈမိူင်းတႆးၼႆၼၼ်ႉ ယူႇတီႈၸုမ်းၸိူဝ်းဢၼ်ႁဵတ်းၵၢၼ်မိူင်းၸိူဝ်းၼၼ်ႉ ဢွၼ်ၵၼ်ပိုၼ်ၽၢဝ်ႇလၢတ်ႈပႃးဝႃႈ ဢမ်ႇဝႃႈၼႂ်းတွၼ်ႈလႂ်ၶၵ်ႉလႂ်ၵေႃႈယဝ်ႉ တၵ်းတေဢမ်ႇလႆႈၽၢတ်ႇဢွၵ်ႇၸိုင်ႈမိူင်းဝႃႈၼႆမႃး။ တွၼ်ႈၼင်ႇပႃႇတီႇၼူၵ်ႉယုင်း ဢၼ်ယၢမ်ႈဢွင်ႇပေႉမႃးမိူဝ်ႈ 1990 ၼၼ်ႉ ယင်းဢွၵ်ႇပိုၼ်ၽၢဝ်ႇၼင်ႇၼႆ။ ၵႃႈပၢၼ်ယၢမ်းလဵဝ်ၼႆႉတႄႉ ဢမ်ႇၸႂ်ႈၶၢဝ်းယၢမ်းဢၼ်တေလႆႈမႃးၵူဝ်လွင်ႈၽၢတ်ႇဢွၵ်ႇၸိူင်ႉၼၼ်။ ၵိုင်ႇလီပၵ်းၸႂ်တီႈတွၼ်ႈဢၼ်ဝႃႈ ၸၢဝ်းၶိူဝ်းၼႂ်းမိူင်း တေႁဵတ်းႁိုဝ်လႄႈ လႆႈလွင်ႈၽဵင်ႇပဵင်းၵၼ်ၼႆၼၼ်ႉၵူၺ်း။ ၵိုင်ႇလီၶၢမ်ႈပူၼ်ႉပႅတ်ႈ တႃႇပိုတ်ႇတီႈပွင်ႇပိူင်ၾႅတ်ႇတရႄႇၼၼ်ႉယဝ်ႉ။ ၵူဝ်ႇၵူဝ်ႇၸီး ၽူႈၼမ်းလုၵ်ႈႁဵၼ်းပၢၼ် 88 ၼၼ်ႉ ယၢမ်ႈလၢတ်ႈၼင်ႇၼႆ။ မိူင်းႁူမ်ႈတုမ်မၢၼ်ႈၼႆႉ ဢုပ်ႇလွင်ႈၾႅတ်ႇတရႄႇမႃးမိူဝ်ႈလႂ်ၵေႃႈ ၵူၼ်းမိူင်းတႆး ၺႃးတီႉၺွပ်းၵုမ်းၶင်ယူႇတႃႇသေႇလႄႈ ၽူႈမီးတၢင်းႁူႉၵဵဝ်ႇၵပ်းလွင်ႈမိူင်းတႆးလီငၢမ်း ဢူးသူၺ်ႇဢူင်းတႄႉ လၢတ်ႈဝႆႉၼင်ႇၼႆ။ ဝၢႆးသေႁဝ်းၸိူဝ်းၼႆႉ ၺႃးဢဝ်လိူင်ႈယဝ်ႉ လႆႈႁဵတ်းပၢင်သပ်းၸႅင်ႈၶၢဝ်ႇ ဢၼ်ၶဝ်ပၼ်ၶေႃႈဢၢင်ႈတႄႉဝႃႈ ၵူဝ်မိူင်းႁူမ်ႈတုမ်ၵူၼ်ႇပင်းလႄႈ ၸင်ႇတီႉၺွပ်း။ မိူင်းႁူမ်ႈတုမ်ၾႅတ်ႇတရႄႇဢၼ်ဝႃႈၼႆႉ လွင်ႈႁပ်ႉႁၼ်ၽႂ်မၼ်းဢမ်ႇမိူၼ်ၵၼ်။ ၵႃႈၶႂ်ႈဢဝ်ပႅတ်ႇၸႄႈမိူင်းသေ ၶွတ်ႇၽွတ်ႈဝႆႉၵေႃႈယဝ်ႉ၊ ဢဝ် 80 ၸႄႈမိူင်းသေ ၶွတ်ႇၽွတ်ႈဝႆႉၵေႃႈယဝ်ႉ၊ ႁဝ်းတႄႉပဵၼ်ၵူၼ်းမိူင်းတႆးလႄႈ ၶႂ်ႈလႆႈမိူင်းႁူမ်ႈတုမ်ဢၼ်ၸႅတ်ႈၸၢင်ႇ၊ ၶႂ်ႈႁႂ်ႈမိူင်းမၢၼ်ႈၵေႃႈ ပႃးဝႆႉၼႂ်းၸႄႈမိူင်းဢၼ်ၼိုင်ႈ ၸင်ႇတေပဵၼ်မိူင်းႁူမ်ႈတုမ်ၸႅတ်ႈၸၢင်ႇလႆႈ၊ ၸင်ႇတေမီးလွင်ႈၽဵင်ႇပဵင်းၵၼ်တင်းၸႄႈမိူင်းၸဵတ်းမိူင်းၼၼ်ႉ။ ပေႃးတူၺ်းပိူင်မိူင်းႁူမ်ႈတုမ် 1947 ၼၼ်ႉ ပဵၼ်မိူင်းႁူမ်ႈတုမ်ဢၼ်မၢၼ်ႈယိုင်ႈယႂ်ႇဝႆႉ၊ ဢမ်ႇၸႂ်ႈမိူင်းႁူမ်ႈတုမ်ယဝ်ႉ၊ ပဵၼ်ပိူင်မိူင်းသုၼ်ႇလဵဝ်ၵူၺ်း။ တေႃႈတႄႉ ဢၢင်ႈၸိုဝ်ႈပိူင်မိူင်းႁူမ်ႈတုမ်ၵူၺ်း၊ ပဵၼ်ပိူင်ဢၼ်ပႃႇတီႇလဵဝ် ၸဝ်ႈဢႃႇၼႃႇၵေႃႉလဵဝ်ၵုမ်းမိူင်းၵူၺ်း။ ဢၼ်ႁၼ်ၸႅင်ႈယူႇၵေႃႈ ပဵၼ်ပိူင်ဢၼ်သိုၵ်းမၢၼ်ႈၵုမ်းမိူင်း ဢၼ်ဢၢင်ႈၸိုဝ်ႈမိူင်းႁူမ်ႈတုမ်ၵူၺ်း၊ ဢမ်ႇၸႂ်ႈပိူင်မိူင်းႁူမ်ႈတုမ်ဢၼ်ၸႅတ်ႈၸၢင်ႇဝႃႈၼႆ။ ၸင်ႇၼၼ်လႄႈ ပေႃးမႃးတူၺ်းၶေႃႈၵႂၢမ်းဢၼ်ဝႃႈ မိူင်းႁူမ်ႈတုမ်ၾႅတ်ႇတရႄႇၼႆၸိုင် ၽွင်းမိူဝ်ႈပၢၼ် 1962 ၸိူဝ်းၼၼ်ႉ တေဢွၼ်ၵၼ်ထၢင်ႇတႂ်ႈထၢင်ႇၼိူဝ်ၵၼ်မူတ်း။ ဢိင်ၼိူဝ်သိုဝ်ႇတူင်ႇၵူၼ်းဢမ်ႇႁိူဝ်ႈႁိူင်းၵေႃႈပိူင်ၼိုင်ႈ၊ ၵၢၼ်လဵပ်ႈႁဵၼ်းၵူၼ်းမိူင်းတိုၵ်ႉဢေႇၵေႃႈပိူင်ၼိုင်ႈလႄႈ ႁဵတ်းႁႂ်ႈပၼ်ႁႃယႂ်ႇၵႂၢင်ႈမႃး။ မိူဝ်ႈၽွင်းၼၼ်ႉ ပၼ်ႁႃၼမ်ၸိူင်ႉၼႆလႄႈ ဢူးထုၼ်းမျဵၼ်ႉ တွင်ႇၵျီး ၸင်ႇတင်ႈႁူဝ်ၶေႃႈဢၼ်ဝႃႈ ပြည်ထောင်စုတွင်းမှ တန်းတူသောရှမ်းပြည် ၼႆၼၼ်ႉသေ လၢတ်ႈပႃးဝႃႈ ဢမ်ႇၸႂ်ႈဝႃႈ တႃႇၽၢတ်ႇဢွၵ်ႇမိူင်းႁူမ်ႈတုမ်သေ ယူႇႁင်းၶေႃ၊ ပဵၼ်တႃႇမိူင်းႁူမ်ႈတုမ် ၵႅၼ်ႇၶႅင်ၼႅၼ်ႈၼႃသေ မီးလွင်ႈၽဵင်ႇပဵင်းၵၼ်ဝႃႈၼႆ။ ၵၢပ်ႈယၢမ်းလဵဝ်တႄႉ သိုဝ်ႇၶၢဝ်ႇၵေႃႈၼမ်လိူင်ႇ၊ ၵူၼ်းမိူင်းၵေႃႈ မီးၵၢၼ်လဵပ်ႈႁဵၼ်းႁူႉမႃးၼမ်လႄႈ ပွင်ႇၸႂ်ၼိူဝ်ၾႅတ်ႇတရႄႇၵၼ်မႃးၼမ်။ ဢၼ်ထုၵ်ႇလီသႂ်ႇၸႂ်ဝႆႉၼၵ်းတႄႉ သင်ဝႃႈတေဢုပ်ႇဢူဝ်းၵၼ်လွင်ႈၾႅတ်ႇတရႄႇမႃးၵေႃႈ ဢမ်ႇသွၼ်ႇပႃးလွင်ႈၸၢဝ်းၶိူဝ်းဢမ်ႇလႆႈ။ ၵူၼ်းၸိူဝ်းဢၼ်တူၵ်းၶွၵ်ႈၵၢၼ်မိူင်းဝႆႉၸိူဝ်းၼၼ်ႉၵေႃႈ ၵိုင်ႇလီပွႆႇလွတ်ႈၵူႈၵေႃႉသေ ဢဝ်ၵၢၼ်မိူင်းၵႄႈလိတ်ႈဢုပ်ႇဢူဝ်းၵၼ် ၸင်ႇတေပဵၼ်ၵၢၼ်ဢုပ်ႇဢူဝ်းဢၼ်မီးလွင်ႈၽဵင်ႇပဵင်းပဵၼ်ထမ်းၼႆ လုင်းၸၢႆးလဵၵ်ႉ ၽူႈၶၢၼ်ပၢၵ်ႇပႃႇတီႇႁူဝ်သိူဝ်ၵေႃႉၵဝ်ႇ ယၢမ်ႈလၢတ်ႈဝႆႉၼင်ႇၼႆ။ ပွင်ႇၵႂၢမ်းႁူဝ်ၼႆႉ လႆႈဢဝ်ၶေႃႈမုၼ်းလႄႈ ပိၼ်ႇၽႃႇသႃႇမႃးတီႈၼႂ်းပပ်ႉၵွၼ်းၶေႃ မၢႆ 230 ပီ 2007 ၼႃႈလိၵ်ႈ 36၊ 37၊ 38 ၼၼ်ႉၶႃႈဢေႃႈ။ ၶႃႈႁဝ်းပဵၼ်ၸၢႆးသိူဝ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ လႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။